ဝၼ်းလိူၼ်သီႇမူၼ်း ဢမ်ႇၼၼ် ဝၼ်းဢၼ်ပုတ်ႉထၸဝ်ႈ တႅပ်းတတ်းၸႂ် တႃႇတေပွၵ်ႈဝၢႆႇသၢႆၶိုၼ်း ဝၢၼ်ႈၵဝ်ႇမိူင်းလင် မိူင်းၵပီႇလဝတ်ႉ ဢမ်ႇၼၼ်ၵေႃႈ ဝၼ်းပေႃႈ ဝၼ်းလိူၼ်သီႇမူၼ်းၼႆႉၼႆႉ ၼႂ်းဢၼ်ပဵၼ်ၸၢဝ်းပုတ်ႉထၽႃႇသႃႇႁဝ်း ဢွၼ်ၵၼ်ဝႆႉၼၵ်းဝႆႉၼႃသေလႄႈ ဝႆႉပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ႈဝၼ်းႁၢင်ႈသေ ဢွၼ်ၵၼ်ႁဵတ်းပွႆးလူႇပွႆးတၢၼ်း ပွႆးၶိုၼ်ႈၵၢၼ်ၶိုၼ်ႈၵျွင်း ပွႆးဝၼ်းလိူၼ်သီႇမူၼ်း ၵူႈတီႈၵူႈတၢင်းယူႇယဝ်ႉ။ ၼႂ်းမိူင်းတႆးႁဝ်းၼႆႉၼႆႉ ပေႃးႁဝ်းမႃးတူၺ်း ပွႆးလိူၼ်သီႇမူၼ်း တီႈဢၼ်မီးၸိုဝ်ႈမီးသဵင်တႄႉ မိူၼ်ၸိူင်ႉၼင်ႇ ပွႆးလိူၼ်သီႇမိူင်းၵိုင်၊ ပွႆးလိူၼ်သီႇၵွင်းမူးမေႃၵျူဝ်ႇသီႇပေႃႉ၊ ပွႆးလိူၼ်သီႇၵဵင်းလိူၼ်၊ ပွႆးလိူၼ်သီႇ မိူင်းႁႃႉမိူင်းႁႅင်း တေၵႂႃႇၸိူဝ်းၼႆႉၼႆႉ မီးၵႂႃႇတင်းၼမ်တင်းလၢႆယူႇယဝ်ႉ။ ယွၼ်ႉပိူဝ်ႈသင်လႄႈ ဝၼ်းလိူၼ်သီႇမူၼ်းၼႆႉၼႆႉ မၼ်းပဵၼ်ဝၼ်းဢၼ်လမ်ႇလွင်ႈလႃႇ ပေႃးဝႃႈၼႆၸိုင် ပေႃးဝႃႈႁဝ်းၶိုၼ်းမႃးလဵပ်ႈႁဵၼ်းတူၺ်း မိူဝ်ႈပူၼ်ႉမႃး 2600 ပီ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႆႉ ႁဝ်းတေလႆႈႁၼ်ၼႂ်းပိုၼ်းမၼ်းမီးၼင်ႇၼႆယဝ်ႉ။ ဝၢႆးသေ ပုတ်ႉထမုၼ်သၼ်ၶမ်းၽြႃးပဵၼ်ၸဝ်ႈႁဝ်း ဢွၵ်ႇၶဝ်ႈၵႂႃႇၼႂ်းထိူၼ်ႇ ၵျၢင်ႉၵမ် တႃႇပဵၼ်ၽြႃးယဝ်ႉၼၼ်ႉ လႆႈၽၢတ်ႇယၢၼ်ႁၢင်ႈႁေႃ ၽၢတ်ႇယၢၼ်ဢူႈမႄႈ ၽၢတ်ႇယၢၼ်ပီႈၼွင်ႉ ၽၢတ်ႇယၢၼ်မုင်ႉႁေႃႁိူၼ်းၵႂႃႇၼၼ်ႉသေ ဢမ်ႇပဵၼ်ၶိုၼ်းပွၵ်ႈမႃးသေပွၵ်ႈ။ ၵူၺ်းၵႃႈ ထိုင်ၼင်ႇပွၵ်ႈၼိုင်ႈဝႃႈ ၽွင်းယၢမ်းဢၼ် ပုတ်ႉထမုၼ်သၼ်ၶမ်းၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးယဝ်ႉသေ သဝ်းယူႇတီႈမိူင်းရႃႇၸၵျူဝ်ႇ တီႈဝတ်ႉၵျွင်းဝေႇလုဝုၼ်ႇသေယဝ်ႉလႄႈ ႁေႃးတြႃးပၼ် ဢၼ်ပဵၼ်ၵူၼ်းမိူင်း တိူင်းဢင်ႇၵႃႉၶဝ် ၵူၼ်းမိူင်းမၵထၶဝ် ယူႇၼၼ်ႉၼႆႉ ၵေႃႉပဵၼ်ပေႃႈၸဝ်ႈၵျေးၸူး ဢၼ်ပဵၼ်ၶုၼ်ႁေႃၶမ်းသုတ်ႉထေႃးတၼၼႆႉ မၼ်းၸင်ႇလႆႈငိၼ်းၶၢဝ်ႇလွင်ႈတၢင်း ၵေႃႉပဵၼ်လုၵ်ႈၸၢႆး ဢၼ်ပဵၼ် ၶုၼ်ၸၢႆးသိတ်ႉထတ်ႉထ ဢၼ်ပဵၼ်မႃး ပုတ်ႉထၽြႃးပဵၼ်ၸဝ်ႈၼၼ်ႉ ယူႇသဝ်းတီႈမိူင်းရႃႇၸၵျူဝ်ႇ တီႈဝတ်ႉဝေႇလုဝုၼ်ႇသေလႄႈ ႁေႃးတြႃးပၼ်ၵူၼ်းမိူင်းယူႇၼၼ်ႉၼႆႉ ဢၼ်ပဵၼ် ၵေႃႉပဵၼ်ပေႃႈၸဝ်ႈၵျေးၸူး ၶုၼ်ႁေႃၶမ်းသုတ်ႉထေႃးတၼၼႆႉ ၸင်ႇပဵၼ်ဢၼ်ငိၼ်းၶုၵ်းၸႂ်လႆႈ ၵေႃႉပဵၼ်လုၵ်ႈၸၢႆး မၼ်းၸဝ်ႈတႄႉတႄႉဝႃႈဝႃႈသေလႄႈ ၸင်ႇသူင်ႇဢမၢတ်ႈၽွင်းမိူင်းၶဝ် ႁႂ်ႈမိူဝ်းပၢင်း ပုတ်ႉထမုၼ်သၼ်ၶမ်းၽြႃးပဵၼ်ၸဝ်ႈ ႁႂ်ႈယေႃးၶိင်းမႃးၶိုၼ်း ဝၢၼ်ႈၵဝ်ႇမိူင်းလင်မၼ်းၼႆယူႇယဝ်ႉ။ ႁဵတ်းၼၼ်သေ ဢၼ်ပဵၼ်ၶုၼ်ႁေႃၶမ်း သုတ်ႉထေႃးတၼၼႆႉၵေႃႈ ၸင်ႇၸႂ်ႉဢၼ်ပဵၼ်ဢမၢတ်ႈၽွင်းမိူင်းၼိုင်ႈၵေႃႉ ဢွၼ်ႁူဝ်ဢဝ် လုမ်းလၢင်း ၵူၼ်းၸွမ်းလင် ႁဵင်ၵေႃႉသေ ႁႂ်ႈမိူဝ်းပၢင်း ပုတ်ႉထၸဝ်ႈ တီႈမိူင်းရႃႇၸၵျူဝ်ႇယူႇယဝ်ႉ။ ဢၼ်ပဵၼ်ၵူၼ်းႁဵင်ၵေႃႉၼၼ်ႉ ဢၼ်ပဵၼ်ဢမၢတ်ႈၽွင်းမိူင်းလႄႈ ၵူၼ်းၸွမ်းလင်ႁဵင်ၵေႃႉၼၼ်ႉ ပေႃးဝႃႈၶဝ်မိူဝ်းထိုင်တီႈမိူင်းရႃႇၸၵျူဝ်ႇယဝ်ႉၼႆႉ သမ်ႉလႆႈဢွၼ်ၵၼ်မိူဝ်းထွမ်ႇတြႃးၽြႃးပဵၼ်ၸဝ်ႈသေလႄႈ ဢွၼ်ၵၼ်ပဵၼ်ဢေႁိၽိၵ်ႉၶု လႆႈတြႃးၵႂႃႇ မူၼ်ႈၸႂ်ၸွမ်းတြႃးသေလႄႈ လိုမ်းလဝ်ႈလၢတ်ႈ ဢၼ်ၶုၼ်ႁေႃၶမ်းသင်ႇမႃး ႁႂ်ႈပၢင်းပုတ်ႉထၸဝ်ႈ ပွၵ်ႈမိူဝ်းမိူင်းၶိုၼ်းၼၼ်ႉ ၼႆယူႇယဝ်ႉ။ ယွၼ်ႉပိူဝ်ႈဝႃႈ ႁိုင်ၵႃႈႁိုဝ်ၵေႃႈ ဢမ်ႇလႆႈၶၢဝ်ႇလႆႈငၢဝ်းသင်လႄႈ ဢၼ်ပဵၼ်ၶုၼ်ႁေႃၶမ်းသုတ်ႉထေႃးတၼၼႆႉၵေႃႈ ၸင်ႇၶိုၼ်း ၸီႉသင်ႇၸႂ်ႉႁႂ်ႈ ဢၼ်ပဵၼ်ဢမၢတ်ႈၽွင်းမိူင်းၼိုင်ႈၵေႃႉ ဢွၼ်ႁူဝ်ဢဝ် လုၵ်ႈၼွင်ႉတပႄး ၵူၼ်းၸွမ်းလင် 1000 ၶိုၼ်းမိူဝ်းပၢင်းၽြႃးပဵၼ်ၸဝ်ႈထႅင်ႈ ပွၵ်ႈၵမ်းသွင်။ သုပ်ႇၵမ်းသွင်ၼၼ်ႉၼႆႉၵေႃႈ မိူဝ်းထွမ်ႇတြႃးသေ ပဵၼ်ရႁၢၼ်းၵႂႃႇၼင်ႇၼၼ်သေလႄႈ ဢမ်ႇၶိုၼ်းပွၵ်ႈမႃး။ ႁဵတ်းၼၼ် သမ်ႉပေႃးတေႃႇထိုင် သုပ်ႇၵမ်း 10 ယူႇယဝ်ႉ။ ဢၼ်သုပ်ႇၵမ်း 10 ၼၼ်ႉတႄႉ ၸင်ႇႁႂ်ႈဢၼ်ပဵၼ် ဢမၢတ်ႈၵႃႇရုတႃႇယီႇ ၵေႃႉဢၼ်ၵိူတ်ႇၽၢၵ်ႈတင်းၽြႃးပဵၼ်ၸဝ်ႈၼၼ်ႉ ဢွၼ်ႁူဝ်ဢဝ် ၵူၼ်းၸွမ်းလင်တႃႇ 1000 ၵေႃႉသေ ႁႂ်ႈမိူဝ်းပၢင်းၽြႃးပဵၼ်ၸဝ်ႈ တႃႇပွၵ်ႈၶိုၼ်းမႃးဝၢၼ်ႈၵဝ်ႇမိူင်းလင်ၼႆယူႇယဝ်ႉ။ ဢၼ်ပဵၼ်ဢမၢတ်ႈၵႃႇရုတႃႇယီႇၼႆႉၵေႃႈ ပေႃးဝႃႈႁွတ်ႈမိူဝ်းတီႈမိူင်းရႃႇၸၵျူဝ်ႇ တီႈၽြႃးပဵၼ်ၸဝ်ႈယဝ်ႉၼႆ လႆႈထွမ်ႇတြႃးသေ လႆႈႁပ်ႉပဵၼ် ဢေႁိၽိၵ်ႉၶု ၶဝ်ႈမႃးၼႂ်းသႃႇသၼႃႇပုတ်ႉထၸဝ်ႈယူႇယဝ်ႉ။ ၵူၺ်းၵႃႈ ဢၼ်ပဵၼ် ဢမၢတ်ႈၵႃႇရုတႃႇယီႇၼႆႉၼႆတႄႉ ဝၢႆးသေပဵၼ်ရႁၢၼ်းတႃႇမႃးယဝ်ႉၼႆၸိုင် မၼ်းၸင်ႇမႃး ပၢင်းၽြႃးပဵၼ်ၸဝ်ႈ လဝ်ႈလၢတ်ႈၼႄ သၢႆငၢႆယႃႇသီႇဢုတု ၽွင်းၶၢဝ်းယၢမ်းလိူၼ်သီႇ မီးၼင်ႇႁိုဝ် ပဵၼ်ၶၢဝ်းယၢမ်းဢၼ်ၵေႃႉပဵၼ် ပေႃႈၸဝ်ႈၵျေးၸူးလႄႈ ပီႈၼွင်ႉဝၢၼ်ႈၵိူတ်ႇမိူင်းလင် မုင်ႈမွင်း ၶႂ်ႈထူပ်းၶႂ်ႈၺႃး ၶႂ်ႈပူႇၸေႃႇၼပ်ႉယမ် ပဵၼ်ၶၢဝ်းယၢမ်းဢၼ် ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ထုၵ်ႇလီပွၵ်ႈဝၢႆႇသၢႆၶိုၼ်း ဝၢၼ်ႈၵဝ်ႇမိူင်းလင်ယဝ်ႉၼႆလႄႈ မၼ်းၸင်ႇမႃးလွတ်ႈႁေႃး ဢၼ်ပဵၼ်ဝွၵ်ႈၵႃႇထႃႇ မႃးႁဵတ်းပဵၼ်ဝွၵ်ႈၵႃႇထႃႇ တႃႇ 64 ႁူဝ်သေယဝ်ႉလႄႈ ပၢင်းၽြႃးပဵၼ်ၸဝ်ႈယူႇယဝ်ႉ။ ဢၼ်ပဵၼ်ၵႃႇထႃႇ 64 ႁူဝ်ၼၼ်ႉ ပဵၼ်ၵႃႇထႃႇၵႃႇလုတႃႇယီႇ ၽိတ်ႈပၢင်းၽြႃးပဵၼ်ၸဝ်ႈ တႃႇၵျွႃႉမိူဝ်းဝၢၼ်ႈၵဝ်ႇမိူင်းလင်ၼႆယူႇယဝ်ႉ။ ပေႃးဝႃႈဢၼ်ပဵၼ် ၸဝ်ႈရႁၢၼ်းတႃႇ ၵႃႇလုတႃႇယီႇမထေႇ ပၢင်းယဝ်ႉၼႆၵေႃႈ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇႁပ်ႉဢဝ်ၶေႃႈၽိတ်ႈပၢင်းသေ ထိုင်မႃးမိူဝ်ႈလိူၼ် 4 လွင်ႈ 1 ၶမ်ႈၼၼ်ႉ ၸင်ႇတေဢွၵ်ႇၶၢဝ်းတၢင်း တႄႇတီႈမိူင်းရႃႇၸၵျူဝ်ႇသေ ဢွၵ်ႇၶၢဝ်းတၢင်းမုင်ႈၼႃႈမိူဝ်းၸူး ဢၼ်ပဵၼ်ဝဵင်းၵပ်ႉပီႇလဝုတ်ႉ ဢၼ်ပဵၼ်ၸႃႇတိပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈယူႇယဝ်ႉ။ ၼႂ်းၶၢဝ်းတၢင်းၼၼ်ႉၼႆႉ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ဢွၼ်ႁူဝ်ဢဝ် ဢၼ်ပဵၼ်ၸဝ်ႈရႁၢၼ်းတႃႇ 20,000 သေယဝ်ႉလႄႈ ဢွၵ်ႇၶၢဝ်းတၢင်း မႅၼ်ႈမိူဝ်ႈမႁႃႇသၵ်ႉၵရဵတ်ႈ 1003 ၶု လိူၼ် 4 လွင်ႈ 1 ၶမ်ႈၼၼ်ႉၼႆယူႇယဝ်ႉ။ ၼႂ်းၶၢဝ်းတၢင်းဢၼ်ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်းၶဝ် တေလႆႈယူႇတီႈမိူင်းရႃႇၸၵျူဝ်ႇသေ ပွၵ်ႈမိူဝ်းမိူင်းၵပ်ႉပီႇလဝတ်ႉၼၼ်ႉ တၢင်းၵႆမၼ်းမီးယူႇ 60 ယူႇၸၼႃႇၼႆသေ 1 ဝၼ်းၼႆႉ ပႆ 1 ယူႇၸၼႃႇၼႆလႄႈ ၶၢဝ်းတၢင်း ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ယေႃးၶိင်းမိူဝ်းဝၢၼ်ႈၵဝ်ႇမိူင်းလင်ၼၼ်ႉ ႁိုင်ယူႇ 2 လိူၼ်ၼႆယဝ်ႉ။ ဝၢႆးသေ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ပွၵ်ႈဝၢႆႇသၢႆၶိုၼ်းမိူဝ်းတီႈဝၢၼ်ႈၵဝ်ႇမိူင်းလင် ဢၼ်ပဵၼ်မိူင်းၵပ်ႉပီႇလဝတ်ႉယဝ်ႉၼႆ ႁဝ်းၸင်ႇလႆႈႁၼ်လွင်ႈဢၼ်ပေႃႇပဵၼ်မႃးၼႂ်းသႃႇသၼႃႇ တင်းၼမ်တင်းလၢႆယူႇယဝ်ႉ။ ၼႂ်းၼၼ်ႉၼႆႉ ဢၼ်ပဵၼ်ပေႃႈၸဝ်ႈၵျေးၸူး ၸင်ႇလူႇတၢၼ်းပၼ်ၵျွင်းၼိၵျေႃးထႃႇယုင်ႇၼႆသေလႄႈ ၵျွင်းၼိၵျေႃးထႃႇယုင်ႇၼႆႉၵေႃႈ ၸင်ႇလႆႈပေႃႇမႃးယူႇယဝ်ႉ။ လိူဝ်သေၼၼ်ႉ ၽွင်းယၢမ်း ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ပွၵ်ႈဝၢႆႇသၢႆမိူဝ်းၶိုၼ်းတီႈဝၢၼ်ႈၵဝ်ႇမိူင်းလင်ၼၼ်ႉၼႆႉ ဢၼ်ပဵၼ်ပီႈၼွင်ႉ ၸိူဝ်ႉၶိူဝ်းမၼ်းၸဝ်ႈ ၶိူဝ်းသႃႇၵီႇၶဝ်ၼႆႉ ၵွပ်ႈပိူဝ်ႈဝႃႈ ၶဝ်မီးမၢၼ်ႇမႃႇၼႃႉႁႅင်းၼႃႇလႄႈ ၶဝ်ဢမ်ႇၵိုင်ႉၵၢင်ႉၼပ်ႉယမ် ပၼ်လွင်ႈၼပ်ႉယမ် ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈလႄႈ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇလႆႈၼႄၽုင်းတၶူဝ်း ဢၼ်ႁွင်ႉဝႃႈ ပွၵ်ႉၶရဝတ်ႉသၼႆႉ ဢဝ်ၽူၼ်လူင် ပွၵ်ႉၶရဝတ်ႉသၼၼ်ႉ တူၵ်းလူင်းမႃးၼႄၶဝ် ၼႄၽုင်းတၶူဝ်း ၼမ်ႉၽၢႆႇၼိုင်ႈ ၾႆးၽၢႆႇၼိုင်ႈၼႆႉ ႁဵတ်းႁႂ်ႈၶဝ်သမ်ႉပေႃးဢၢမ်းဢေႃးသေ ၸင်ႇၵွႆႈဢွၼ်ၵၼ်ၼပ်ႉယမ် ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈၼႆယဝ်ႉ။ ပေႃးဝႃႈ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ႁွတ်ႈမိူဝ်းယဝ်ႉၼႆ ၸင်ႇမိူဝ်းႁေႃးၼႄ ဢၼ်ပဵၼ်ၸၢတ်ႈတေႃႇဝေႇသၼ်ႇတရႃႇၸၢတ်ႈၼၼ်ႉ ၵႃႇထႃႇမၼ်းမီး 1000 ၼၼ်ႉယူႇယဝ်ႉ။ ပေႃးယဝ်ႉၼႆ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇႁေႃးတြႃး ဢၼ်ၸိုဝ်ႈဝႃႈ မႁႃႇထမ်ႇမပႃႇလၸၢတ်ႈၸဝ်ႈၼၼ်ႉ ႁေႃးပၼ်ၵေႃႉပဵၼ်ပေႃႈၸဝ်ႈၵျေးၸူးသေ ထိုင်တီႈပေႃးလႆႈပဵၼ်ဢၼႃႇၵၢမ်ႇ ၵမ်းလိုၼ်းမႃးလႆႈပဵၼ်ရႁၢၼ်းတႃႇ လႆႈတြႃးၵႂႃႇယူႇယဝ်ႉ။ လိူဝ်ၼၼ်ႉ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇႁေႃးတြႃးပၼ် ဢၼ်ပဵၼ်ၵေႃႉပဵၼ် မေႇၼၵေႃးတမီႇၼႆႉၵေႃႈ လႆႈပဵၼ်သေႃးတႃႇပၼ်ႇ ၵမ်းလိုၼ်းမႃး လႆႈၶဝ်ႈမႃးၼႂ်းသႃႇသၼႃႇ ရႁၢၼ်းၼၢင်းယိင်းယူႇယဝ်ႉ။ ပေႃးယဝ်ႉ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးပၼ်တြႃး သၼ်ႇတၵိင်ႇၼရီႇၸၢတ်ႈၸဝ်ႈၼၼ်ႉ ပၼ်ၵေႃႉပဵၼ် ၵေႃႉႁူမ်ႇသၢင်ႈပႃႇရမီႇ ၼၢင်းယသေႃးထရႃႇသေ ႁဵတ်းႁႂ်ႈမၼ်းၼၢင်းၵေႃႈ လႆႈတြႃးယူႇယဝ်ႉ။ ပေႃးယဝ်ႉၵေႃႈ ၸင်ႇႁႂ်ႈဢၼ်ပဵၼ် ၼွင်ႉၶႅၼ်တွင်ႉ ၸၢႆးၼၼ်ႇတႃႇၼၼ်ႉ ၶဝ်ႈမႃးၼႂ်းသႃႇသၼႃႇသေ ၵေႃႉပဵၼ်လုၵ်ႈၸၢႆးၸဝ်ႈ ဢၼ်ပဵၼ်ၸၢႆးယႃႇႁုရႃႇၼႆႉၵေႃႈ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ပၼ်ဢမူၺ်ႇသႃႇသၼႃႇသေ လႆႈပဵၼ်မႃးၸဝ်ႈသၢင်ႇၼႂ်းသႃႇသၼႃႇယူႇယဝ်ႉ။ လိူဝ်သေၼၼ်ႉ ဢၼ်ပဵၼ်ၸဝ်ႈၸၢႆး ၼႂ်းၶိူဝ်းသႃႇၵီႇၶဝ် ၵူၼ်း 1000 ၵေႃႉၼႆႉၵေႃႈ ၶဝ်ႈမႃးၼႂ်းသႃႇသၼႃႇယူႇယဝ်ႉ။ လိူဝ်သေၼၼ်ႉ ႁဝ်းမႃးတူၺ်း ဢၼ်ပဵၼ် ၵႃႇလုတႃႇယီႇမထေႇၼႆႉၵေႃႈ ပဵၼ်ပုၵ်ႉၵူဝ်ႇ ဢၼ်ၼပ်ႉယမ်ၽြႃးပဵၼ်ၸဝ်ႈတႄႉတႄႉသေလႄႈ ပေႃးလႆႈဢေႇၵတၵ်ႉယူႇယဝ်ႉ။ ပေႃးႁဝ်းမႃးတူၺ်းၼႆ ၼႂ်းလိူၼ်သီႇမူၼ်းၼႆႉၼႆ တေလႆႈဝႃႈ ပဵၼ်လိူၼ်ဢၼ်မီးၵျေးၸူးယႂ်ႇ မီးၵႃႈၶၼ်ပုၼ်ႈတႃႇ ၸၢဝ်းပုတ်ႉထၽႃႇသႃႇ တႄႉတႄႉဝႃႈဝႃႈ ယူႇတီႈၶႃႈဢေႃႈ။ ၵမ်းၼႆႉၼႆ ႁဝ်းဢွၼ်ၵၼ်မႃးလူတူၺ်း ၵႃႇထႃႇဢၼ် ၸဝ်ႈမထေႇလူင် ၵႃႇလုတႃႇယီႇ ပၢင်းၽြႃးပဵၼ်ၸဝ်ႈၼၼ်ႉတူၺ်းၵွၼ်ႇ။ မၼ်းဝႃႈႁိုဝ်ၼႆ ဢၼ်ၵႃႇထႃႇၵမ်းလိုၼ်းသုတ်း ၵႃႇထႃႇမၼ်းၼႆႉ မၼ်းမီးယူႇ 64 ၵႃႇထႃႇၼႆႉ ၵႃႇထႃႇၵမ်းလိုၼ်းသုတ်းၼႆႉ မၼ်းဝႃႈႁိုဝ်ၼႆ ၼႃႇပိ သီတံ ၼႃႇပိ ဢုၼ်ႇၼံ ၼႃႇပိ တုပ္ဘိက္ခဇာတကံ။ သတ္တရႃႇ ဟရိတႃႇ ၽူႇမိ ဧၸ ၵႃႇလေႃး မႁႃႇမုၼိ ၼႆဝႃႈ။ မႁႃႇမုၼိဝႃႈ ဢၼ်ပဵၼ် ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်းတီႈၶႃႈ ၼႆဝႃႈ။ ၵႃႇလေႃးၼႆႉ ၶၢဝ်းယၢမ်းမိူဝ်ႈလဵဝ်ဝႃႈ ပဵၼ်ၶၢဝ်းယၢမ်း လိူၼ်ၶၢဝ်းၵတ်းၵေႃႈၸမ်ဝၢႆး ၶၢဝ်းၼႆႉၵေႃႈၸမ်သဵင်ႈ ပဵၼ်ၶၢဝ်းယၢမ်း ႁူမ်ႈမႆႈ ၶၢဝ်းယၢမ်းၶၢဝ်းမႆႈဢွၼ်ႇ တေထိုင်မႃးယဝ်ႉၼႆလႄႈ ၼႆ ၵတ်းၵေႃႈဢမ်ႇပေႃးၵတ်းယဝ်ႉတီႈၶႃႈဝႃႈ မႆႈၵေႃႈဢမ်ႇပေႃးမႆႈယဝ်ႉတီႈၶႃႈ ၼႆဝႃႈၼႃႇ။ ယဝ်ႉၵေႃႈဝႃႈ ပဵၼ်ၶၢဝ်းယၢမ်းဢၼ်သဵၼ်ႈတႃႈသၢႆတၢင်း ၵႂႃႇၸူးၵၼ် ၵႂႃႇငၢႆႈမႃးလီလႄႈ တႃႇဢွၵ်ႇၶၢဝ်းတၢင်းၼႆၵေႃႈ ဢမ်ႇမီးလွင်ႈယၢပ်ႇၽိုတ်ႇတီႈၶႃႈ ၼႆဝႃႈ။ ပေႃးယဝ်ႉၼႆ ပဵၼ်ၶၢဝ်းယၢမ်းဢၼ်တၵႃႇသတ်ႉထႃးႁဝ်းၶဝ် တိုၵ်ႉသိမ်းၶဝ်ႈသိမ်းၼမ်ႉယဝ်ႉၵူၺ်းၼႆလႄႈ ပုၼ်ႈတႃႇ ရႁၢၼ်းသင်ႇၶၸဝ်ႈၼႆၵေႃႈ လွင်ႈၵိၼ်လွင်ႈသုင်း ၸွမ်းတႃႈၸွမ်းတၢင်း တေဢမ်ႇမီးလွင်ႈယၢပ်ႇသင်တီႈၶႃႈ။ ပေႃးယဝ်ႉၵေႃႈ ၸွမ်းၽင်ႇတႃႈၽင်ႇတၢင်း ဢၼ်ပဵၼ်တူၼ်ႈယိူဝ်ႈတူၼ်ႈယႃႈဢွၼ်ႇၶဝ်ၼႆၵေႃႈ တေၸႃႉမုၼ်းမႂ်ႇဢွၵ်ႇမႃး တိုၵ်ႉၶဵဝ်ၸမ်ႉႁၢင်ႈလီဝႆႉၼႆလႄႈ ပဵၼ်ၶၢဝ်းယၢမ်းဢၼ်ႁၢင်ႈလီထုၵ်ႇတႃတႄႉတႄႉတီႈၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆ ၶၢဝ်းယၢမ်းလိူၼ် 4 ၼႆႉၼႆႉ ပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇတီႈသုတ်း တႃႇပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း တေယေႃးၶိင်းပွၵ်ႈမိူဝ်းတီႈဝၢၼ်ႈၵဝ်ႇမိူင်းလင် မိူင်းၵပ်ႉပိလဝတ်ႉထု တီႈၶႃႈယဝ်ႉၼႆႉ မၼ်းသၢင်ႇပၢင်းၼင်ႇၼႆဝႃႈၼႃႇ။ ဢၼ်ၼႆႉၼႆႉပဵၼ် လွင်ႈလိူၼ်သီႇမူၼ်းၼၼ်ႉၼႃႇၼေႃႈ။ ပေႃးႁဝ်းမႃးတူၺ်းမိူင်းတႆးႁဝ်းၼႆႉၵေႃႈ လိူၼ်သီႇမူၼ်းၼႆႉ ႁဝ်းဝႆႉၵႃႈၶၼ်သေလႄႈ ဢွၼ်ၵၼ်ႁဵတ်းပဵၼ်ပွႆးလိူၼ်သီႇၼႆႉ ဢွၼ်ၵၼ်ၵႂႃႇပူၸေႃႇလူႇတၢၼ်း ၵွင်းမူးတီႈၼၼ်ႈတီႈၼႆႈ ၵႂႃႇဝႆႈၽြႃးတီႈၼၼ်ႈတီႈၼႆႈၼၼ်ႉၼႃႇၼႃႇ။ ပေႃးယဝ်ႉၵေႃႈ လိူၼ်သီႇမူၼ်းၼၼ်ႉၼႆႉ ဢိင်ဢဝ်လွင်ႈဢၼ်ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ၶိုၼ်းပွၵ်ႈမိူဝ်းႁေႃးတြႃးပၼ် ၵေႃႉပဵၼ်ပေႃႈၸဝ်ႈၵျေးၸူး မိူဝ်းတွပ်ႇၵုင်ႇၵုၼ်းမုၼ်ငဝ်း ပေႃႈၸဝ်ႈၵျေးၸူးသေ သမ်ႉဢွၼ်ၵၼ်မၵ်းမၼ်ႈဝႃႈ ပဵၼ်ဝၼ်းဢူႈဝၼ်းပေႃႈၼႆၵေႃႈမီးဝႃႈၼႃႇ။ ဢၼ်ၼႆႉၼႆႉ ဢဝ်လွင်ႈတၢင်းလိူၼ်သီႇမူၼ်းသေ မႃးၽၢၵ်ႇတွၼ်ႈပၼ် ပေႃႈမႄႈတၵႃႇႁဝ်းၶဝ် ႁႂ်ႈလႆႈပဵၼ်တီႈမၢႆတွင်း တၢင်းႁူႉတၢင်းႁၼ်ၵႂႃႇၼႆတီႈၶႃႈ။ ႁႂ်ႈၵူႈၵေႃႉၵူႈၵူၼ်း လႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈယေႃးၵႃႇတၢင်းပဵၼ် ၵူႈၵေႃႉၵူႈၵူၼ်းသေၵမ်းလူၺ်ႈ။